မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ဢိင်ၼိူဝ်လူမ်းလႅင်ႉလူင် ၽတ်ႉၶဝ်ႈတီႈဝဵင်းၵဵင်းမႂ်ႇသေ တိူဝ်ႉၶိူၵ်ႈႁိူၼ်းယေး ဝတ်ႉဝႃး ၽႃသိူဝ်ႇၵျွင်း ၸိူဝ်းၼႆႉတင်းၼမ်။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၾူၼ်တူၵ်းႁႅင်းလႄႈ ၼမ်ႉထူမ်ႈပိုၼ်ႉတီႈယူႇသဝ်းၵူၼ်းမိူင်း ၵူၼ်းႁူဝ်ပၢၵ်ႇ လႆႈႁပ်ႉၽွၼ်းတုမ်ႉယွၼ်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ လူမ်းမူၺ်လူင်ၽတ်ႉၶဝ်ႈဝဵင်းၼိဝ်းယွၵ်ႉထႅင်ႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်း။ ပူၼ်ႉမႃးမိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ လႆႈလူင်းပိုၼ်ႉတီႈၵူတ်ႇထတ်းတူၺ်း လွင်ႈလူႉသုမ်းၶႃႈၼေႃႈ ဝၢႆးလင်သေ လူမ်းလႅင်ႉလူင်ၽတ်ႉၶဝ်ႈ မိူဝ်ႈၵၢင်ၶမ်ႈဝၼ်းထီႉ 21 ၼၼ်ႉၼႆၶႃႈ။ လႆႈႁူႉဝႃႈ ဢိင်ၼိူဝ်ၽေးသၽႃႇဝၽတ်ႉၶဝ်ႈ ၼႂ်းပွၵ်ႈၵမ်းၼႆႉၼႆႉ တိူဝ်ႉၶိူၵ်ႈႁႃႈဢိူင်ႇ 31 မူႇဝၢၼ်ႈ 593 လင်ႁိူၼ်း ဝတ်ႉၵျွင်းသီႇတီႈ ႁူင်းႁဵၼ်းသၢမ်တီႈ ပိုၼ်ႉတီႈလုမ်းလႃးလုၵ်ႈဢွၼ်ႇၼိုင်ႈတီႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ တီႈဢိူင်ႇသၼ်သၢႆးၼၼ်ႉ မူႇဝၢၼ်ႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ မီးယူႇ 12 ဝၢၼ်ႈ 300 လင်ႁိူၼ်း ဝတ်ႉၵျွင်းသွင်တီႈ ႁူင်းႁဵၼ်းၼိုင်ႈတီႈ ပိုၼ်ႉတီႈလုမ်းလႃးလုၵ်ႈဢွၼ်ႇလဵၵ်ႉၼိုင်ႈတီႈ။ တီႈဢိူင်ႇဝၢၼ်ႈပူင်ႇၶႃႈ မူႇဝၢၼ်ႈ ႁႃႈမူႇဝၢၼ်ႈ 37 လင်ႁိူၼ်း။ တီႈဢိူင်ႇပႃႇၼႆႇ မူႇဝၢၼ်ႈၼႆႉ 10 မူႇဝၢၼ်ႈ လင်ႁိူၼ်း 225 လင်ႁိူၼ်း ဝတ်ႉၵျွင်းၼိုင်ႈတီႈ ႁူင်းႁဵၼ်းသွင်တီႈ။ တီႈဢိူင်ႇမႄႈဝႅၼ်ၶႃႈ သွင်မူႇဝၢၼ်ႈ 21 လင်ႁိူၼ်း။ တီႈဢိူင်ႇဝဵင်း သွင်မူႇဝၢၼ်ႈ 10 လင်ႁိူၼ်း ဝတ်ႉၵျွင်းၼိုင်ႈတီႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵပ်းသၢၼ်ၵၼ် လၢႆပႃႈလၢႆၾၢႆႇသေ ၶပ်းၶိုင်ပၼ်လွင်ႈတၢင်းၸွႆႈထႅမ်ၵႂႃႇယူႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈလီၵူဝ်ဝႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ ၾူၼ်တူၵ်းႁႅင်းလႄႈ ၼမ်ႉထူမ်ႈပိုၼ်ႉတီႈယူႇသၢင်ႈသဝ်းၵူၼ်းမိူင်း။ လွင်ႈၼႆႉတႄႉၵေႃႈ ပဵၼ်တီႈမိူင်းမႃးလေးသျႃး မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ ဢိင်ၼိူဝ်ၾူၼ်တူၵ်းႁၢဝ်ႈႁႅင်းသေ ၼမ်ႉထူမ်ႈလၢႆလၢႆပိုၼ်ႉတီႈ တၢင်းပွတ်းတွၼ်ႈၼိူဝ် တီႈမိူင်းမႃးလေးသျႃးၼႆၶႃႈ။ တိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်း 336 ၵေႃႉ ၼႂ်း 111 မုင်ႉႁေႃႁိူၼ်းၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ လႆႈဢွၼ်ၵၼ်ၵႂႃႇယူႇသၢင်ႈသဝ်း ပိုၼ်ႉတီႈဢၼ်လူင်ပွင်ၸိုင်ႈ ႁၢင်ႈႁႅၼ်းဝႆႉပၼ်ၸူဝ်ႈၶၢဝ်းၼၼ်ႉ ၸိူင်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်ၽေးသၽႃႇဝ မိူဝ်ႈလဵဝ်ၵေႃႈ လၢႆလၢႆပိုၼ်ႉတီႈ ၾူၼ်တူၵ်းယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈ ဢၼ်ၼႆႉသမ်ႉပဵၼ်ၽေးသၽႃႇဝၼင်ႇၵဝ်ႇ ပဵၼ်လူမ်းပဵၼ်မူၺ် ဢၼ်ၼႆႉသမ်ႉတေလႆႈဝႃႈပဵၼ်ၽေးၵတ်းၼႆၶႃႈဢေႃႈ။ တီႈဝဵင်းၼိဝ်းယွၵ်ႉၶႃႈ မိူဝ်ႈလဵဝ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းယဝ်ႉၼႆၶႃႈဢေႃႈ ဝႃႈမူၺ်တူၵ်းၵမ်းၼႆႉၵေႃႈ ႁၢဝ်ႈႁႅင်းဝႆႉ ႁဵတ်းၸိူင်ႉၼႆၶႃႈ။ ၼႂ်းဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇဝႃႈ လူမ်းလႅင်ႉလူင်မူၺ် ဢၼ်တေတူၵ်းပွၵ်ႈၵမ်းၼႆႉၼႆႉ တေလႆႈဝႃႈႁၢဝ်ႈႁႅင်း ၼႂ်းၶၢဝ်းတၢင်းလၢႆပီ ၼပ်ႉတင်ႈတႄႇမိူဝ်ႈပီ 2017 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်ယူႇယဝ်ႉၼႆၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵမ်းလဵဝ်ယဝ်ႉၼႆၶႃႈဢေႃႈ။ ၶၢတ်ႈလၢမ်းဝႃႈ ဢၼ်မူၺ်ၽွင်ၼႆႉၶႃႈၼႃႇ တေၸၢင်ႈၼႃထိုင် 12 ထိုင် 24 ၼိဝ်ႉၶႃႈ ဢမ်ႇၼၼ်ၵေႃႈ 30 ထိုင် 60 သႅၼ်ႇတီႇမႅတ်ႉၼႆၶႃႈဢေႃႈ။ ၶိင်ႇၶၢဝ်းယၢမ်းတီႈဢၼ်တေတူၵ်းႁႅင်းသုတ်းတႄႉၵေႃႈ ပဵၼ်ၶၢဝ်းယၢမ်း 10 မူင်း ၼႂ်းဝၼ်းတိတ်ႉ တေႃႇထိုင် 10 မူင်းၵၢင်ၼႂ်ဝၼ်းၸၼ် ပွင်ႇဝႃႈ 10 မူင်းၵၢင်ၶမ်ႈဝၼ်းတိတ်ႉ တေႃႇထိုင် 10 မူင်းၵၢင်ၼႂ်ဝၼ်းၸၼ်ၼႆၶႃႈ။ လိူဝ်သေၼၼ်ႉၵေႃႈ တေမီးပႃးထႅင်ႈ လူမ်းႁႅင်းၶႃႈ 60 မၢႆးတေႃႇ 1 ၸူဝ်ႈမူင်း ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပွင်ႇလႅင်းဝႃႈ သင်ဝႃႈဢမ်ႇမီးဢလူဝ်ႇတီႈမၼ်းလူမ်ႇလွင်ႈၼႃႇ ပေႃးဝႃႈၼႆၸိုင်ၼႆ ယႃႇပေၵႂႃႇတၢင်းၼွၵ်ႈယဝ်ႉ တင်ႈတႄႇၶိင်ႇၶၢဝ်းယၢမ်း ၵၢင်ၶမ်ႈ 9 မူင်း ၶွင်ဝၼ်းတိတ်ႉ တေႃႇပေႃးထိုင်ဝၼ်းၸၼ် ၸိူင်ႉၼႆၼႃႇ။ လိူဝ်သေၼၼ်ႉၵေႃႈ သင်ႇပိၵ်ႉပႃးႁူင်းႁဵၼ်းၶႃႈ။ ႁူင်းႁဵၼ်းလူင်ပွင်ၸိုင်ႈၵူႈတီႈတီႈ ဢၼ်မီးဝႆႉယူႇတီႈဝဵင်းလူင်ၼိဝ်းယွၵ်ႉၼႆႉၵေႃႈ သင်ႇပိၵ်ႉၵၢၼ်ႁဵၼ်းၵၢၼ်သွၼ် ၼႂ်းဝၼ်းၸၼ် ပေႃးယဝ်ႉၵေႃႈ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆၶႃႈဢေႃႈ ၼႂ်းဝဵင်းလူင်ၼိဝ်းယွၵ်ႉၼႆႉၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမီးလွင်ႈႁၢင်ႈႁႅၼ်းၶႃႈၼႃႇ မိူၼ်ၸိူင်ႉၼင်ႇ ပိုတ်ႇပိုၼ်ႉတီႈဢၼ်ပၼ်လွင်ႈဢုၼ်ႇၼႆႉၼႃႇ 65 တီႈ တူဝ်ႈတင်းႁႃႈၶဵတ်ႇပိုၼ်ႉတီႈ ၼႂ်းဝဵင်းလူင်ၼိဝ်းယွၵ်ႉ ႁူမ်ႈပႃးထိုင် ႁူင်းႁဵၼ်းထႅင်ႈ 13 တီႈ ႁူင်းယႃ ဢၼ်ပဵၼ်ယူႇၼႂ်းသၢႆ NYC New York Health လႄႈတင်း hospital ထႅင်ႈ 11 တီႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မီးပၼ်ပႃး ၵႃးပၢတ်ႉၶႃႈၼႃႇ warming bus ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ တေသူင်ႇၵႃးပၢတ်ႉၼႆႉ 22 လမ်းၶႃႈ ၵႂႃႇလၢႆလၢႆတီႈလၢႆလၢႆတၢင်း ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၸွမ်းသဵၼ်ႈတၢင်းသၢႆတၢင်းၼၼ်ႉ ၸၢင်ႈၵၢၼ်းၶိုၼ်ႈႁေ ႁႂ်ႈတူဝ်ၸဝ်ႈၵဝ်ႇဢုၼ်ႇ ယွၼ်ႉၵွပ်ႈပိူဝ်ႈဝႃႈ မၼ်းၵတ်းႁႅင်းၼႃႇဢလႃးၼႆၶႃႈ။ လိူဝ်သေၼၼ်ႉၵေႃႈ တေမီးထိမ်းၽူႈမီးပုၼ်ႈၽွၼ်းၶဝ်ၼႆႉၶႃႈ လူင်းပိုၼ်ႉတီႈ ၸႅၵ်ႇပၼ်ၽႃႈႁူမ်ႇ သိူဝ်ႈၽႃႈ သိူဝ်ႈၶူဝ်း ထူင်တိၼ် တၢင်းၵိၼ်တၢင်းယမ်ႉ ၼမ်ႉၵိၼ် ၼမ်ႉဢုၼ်ႇ ၼမ်ႉႁွၼ်ႉ လႄႈၸိူဝ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢွၵ်ႇပႃးပိူင်တၢင်း ၶူဝ်းပလူး ၼႆႉ တွၼ်ႈတႃႇၵူၼ်းတီႈဢၼ်ထူပ်းတၢင်းယၢပ်ႇၸိူင်ႉၼႆၶႃႈၼႃႇ။ ပၵ်းပိူင်ပေႃႇလသီႇ ပိုတ်ႇၽၵ်းတူၶႃႈၼႃႇ open door policy ၼႆႉ မိူဝ်ႈဝႃႈပိုၼ်ၽၢဝ်ႇၶူဝ်းပူးယဝ်ႉၼႆ ပိုၼ်ႉတီႈဢၼ်လုမ်းလႃးတူၺ်းထိုင်ၵူၼ်းတီႈဢမ်ႇမီးတီႈယူႇတၼ်းသဝ်းလႄႈၸိူင်ႉၼႆ ၶဝ်ၵေႃႈတေပိုတ်ႇၽၵ်းတူ ပၼ်ၶႂၢင်ႉပၼ်ၵူၼ်းဢမ်ႇမီးႁေႃမီးႁိူၼ်းၼႆႉ ၶဝ်ႈၵႂႃႇယူႇလႆႈယဝ်ႉၸိူင်ႉၼႆၶႃႈဢေႃႈၼေႃႈ။ လိူဝ်သေၼၼ်ႉၵေႃႈ တေမီးၸဝ်ႈၼႃႈတီႈၾၢႆႇၸွႆႈထႅမ်ၶႃႈ မီးလွင်ႈၽိူမ်ႉထႅမ်ဢဵၼ်ႁႅင်းၸဝ်ႈၼႃႈတီႈထႅင်ႈ 150 ၵေႃႉ ႁူမ်ႈတင်းမူတ်းၵေႃႈမီးယူႇ 550 ၵေႃႉ ပိူဝ်ႈတႃႇဢွၵ်ႇၵႂႃႇတူၺ်း ၵႂႃႇၸွႆႈၵႂႃႇထႅမ် ၵူၼ်းဝၢၼ်ႈၵူၼ်းမိူင်း ဢၼ်ႁူပ်ႉထူပ်းတၢင်းယၢပ်ႇၽိုတ်ႇဝႆႉယူႇ ၺႃးၽေးဝႆႉယူႇ လႄႈၸိူင်ႉၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈ မီးလွင်ႈႁၢင်ႈႁႅၼ်းပႃးထႅင်ႈ ဢဵၼ်ႁႅင်းၸဝ်ႈၼႃႈတီႈ ႁဵတ်းလွင်ႈမူတ်းသႂ်ၶႃႈ။ မႃးမီးလွင်ႈႁၢင်ႈႁႅၼ်းဢဵၼ်ႁႅင်းၸဝ်ႈၼႃႈတီႈ ပိူဝ်ႈတႃႇႁဵတ်းလွင်ႈမူတ်းသႂ်မိူင်းၼႆႉ 2600 ၵေႃႉၶႃႈ။ ႁဵတ်းၼႃႈတီႈပုၼ်ႈၽွၼ်းၵၼ် 12 ၸူဝ်ႈမူင်း ပေႃးယဝ်ႉၵေႃႈ ၸၢင်ႈၵူၼ်းႁဵတ်းၵၢၼ်ပတ်းမူၺ်ထႅင်ႈ ၸူဝ်ႈၶၢဝ်းထႅင်ႈ 1000 ၵေႃႉ ပိူဝ်ႈတႃႇႁႂ်ႈၸၢင်ႈႁိပ်ႈၼႅတ်ႈပိုတ်ႇသဵၼ်ႈတၢင်းပၼ်ၵူၼ်းမိူင်း ဢမ်ႇၼၼ်ၵေႃႈ ၵူၼ်းပႆတၢင်း လႄႈၸိူဝ်းၼႆႉၶႃႈ။ လိူဝ်ႁေၼၼ်ႉၵေႃႈ ပိုတ်ႇပႃးလွင်ႈသူင်ႇဢၢႆႁွၼ်ႉ ပိုၼ်ႉတီႈယူႇသၢင်ႈသဝ်း တွၼ်ႈတႃႇၵူၼ်းတီႈဢၼ်ယူႇသဝ်းၼႂ်း ၶူင်းၵၢၼ်ၶွင် NYCHA ၼၼ်ႉၼႆၶႃႈ ၵေႃႈမီးလွင်ႈႁၢင်ႈႁႅၼ်းၶိူင်ႈပၼ်ႇၾႆး ပၼ်ႇဢၢႆႁွၼ်ႉ ပေႃးဝႃႈမၼ်းၵွႆမၼ်းႁၢင်ႈၼႆၵေႃႈ ႁၢင်ႈႁႅၼ်းဝႆႉပႃးထႅၵ်ႉတိၵ်ႉ တႃႇတေမႄးဝႆႉၵမ်းလဵဝ် ႁႂ်ႈလူမ်းႁွၼ်ႉၼႆႉ ၽွမ်ႉတူဝ်ႈတၼ်း 24 ၸူဝ်ႈမူင်း ႁဵတ်းၸိူင်ႉၼႆဢေႃႈ။ လိူဝ်ႁေၼၼ်ႉၵေႃႈ ပိုတ်ႇမၢႆၾူၼ်း သင်ၸိူဝ်ႉၼင်ႇဝႃႈ ပိုၼ်ႉတီႈတီႈလႂ် မၼ်းၵတ်းမၼ်းႁွၼ်ႉ ဢမ်ႇမီးႁီးတႃႇ ဢမ်ႇမီးလူမ်းႁွၼ်ႉၼႆၵေႃႈ ႁႂ်ႈလႆႈထူဝ်းၾူၼ်း 311 ၵမ်းလဵဝ်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၽိူမ်ႉၸဝ်ႈၼႃႈတီႈ ႁေၵေႃႈ ပိူဝ်ႈတႃႇၸၢင်ႈသူင်ႇပၼ်တၢင်းၸွႆႈလႆႈၼင်ႇၶိုတ်းတၼ်းၶႃႈ။ လႄႈသင်ဝႃႈ ၺႃးၽေးၶိုၵ်ႉၶၵ်ႉ တေႃႇဢသၢၵ်ႈသၢႆၸႂ်ၵေႃႈ ႁႂ်ႈသိုပ်ႇၾူၼ်း 911 ၵမ်းလဵဝ်ၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းၼိဝ်းယွၵ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ဢမ်ႇႁူႉၶႃႈ။ လိူဝ်ႁေၼၼ်ႉၵေႃႈ သင်ဝႃႈႁူပ်ႉထူပ်းၺႃးၾႆးၾႃႉ မီးလွင်ႈၶွင်ႉၶမ်ၼႆၵေႃႈ ထူဝ်းလႆႈၶႃႈ ပၼ်ဝႆႉမၢႆၾူၼ်းဝႆႉ ႁဵတ်းၸိူင်ႉၼႆဢေႃႈၼေႃႈ။ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းတီႈဝဵင်းၼိဝ်းယွၵ်ႉၶဝ်ၼႆႉၵေႃႈ ႁၢင်ႈႁႅၼ်းဝႆႉ လၢႆတီႈလၢႆတၢင်း ႁဵတ်းၼႆၶႃႈၼႆႉ ပဵၼ်မိူဝ်ႈလဵဝ်ၵမ်းလဵဝ်ၶႃႈၼႃႇ ပီႈၼွင်ႉႁဝ်းၶႃႈ။ သၢႆမွၵ်ႇၶဝ်မႃးယူႇတီႈၼိဝ်းယွၵ်ႉၼႆႉၵေႃႈ ၺႃးၽေး ၺႃးလူမ်းလႅင်ႉလူင် မူၺ်လူင်ၽတ်ႉၶဝ်ႈၼႆႉ သွင်ၵမ်းဢေႃႈၶႃႈၼႃႇ။ မိူဝ်ႈလိူၼ်တီႈပူၼ်ႉမႃး မိူဝ်ႈဝၼ်းထီႉ 20 ပၢႆၼၼ်ႉၵေႃႈ ပွၵ်ႈၼိုင်ႈၶႃႈ။ ၼမ်ႉၶႅင်မိူဝ်ႈမၼ်းတူၵ်းဝၼ်းၼၼ်ႉၶႃႈၼႃႇ တိုၵ်ႉၸိူမ်ၵႂႃႇ တိုၵ်ႉၸိူမ်ၵႂႃႇမိူဝ်ႈဝႃးၼႆႉ ၵူၺ်းၼႃႇဝႃႈ ပႆႇၸိူမ်မူတ်း ယင်းတိုၵ်ႉမီးၼမ်ႉၶႅင်ယူႇ။ မိူဝ်ႈၼႆႉၶႃႈၼေႃႈ ၵၢင်ၶမ်ႈဝၼ်းတိတ်ႉ မိူဝ်ႈလဵဝ်တီႈၶႃႈၶဝ်ယူႇၼႆႉ ပဵၼ်ဝၼ်းတိတ်ႉၼႃႇ ပဵၼ်ၵၢင်ၶမ်ႈဝႆႉ ႁဵတ်းၸိူင်ႉၼႆ သမ်ႉပေႃးဝႃႈမီးလူမ်းလႅင်ႉလူင်မူၺ်ၶဝ်ႈထႅင်ႈယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ ၽူႈမီးပုၼ်ႈၽွၼ်းတီႈမိူင်းၼႆႉတႄႉ ပိူၼ်ႈၵေႃႈႁၢင်ႈႁႅၼ်းဝႆႉတူဝ်ႈတၼ်း လၢႆပႃႈလၢႆၾၢႆႇၼႆၶႃႈဢေႃႈၼေႃႈ။ မိူၼ်ၼင်ႇတီႈယူႇတၼ်းသဝ်းၵေႃႈ လူမ်းႁွၼ်ႉၼႆႉၵေႃႈ တေမႃး 24 ၸူဝ်ႈမူင်းယဝ်ႉၶႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆၼႃႇ မၼ်းမီးလူမ်းလႅင်ႉလူင်ၶဝ်ႈႁဵတ်းၼႆ ဢၼ်လၢၵ်ႇလၢႆးထႅင်ႈၼႆႉၶႃႈ တီႈႁဵတ်းၵၢၼ်ၸိူင်ႉၼႆၵေႃႈ ပိူၼ်ႈဢမ်ႇပၼ်ၵႂႃႇယဝ်ႉၼႆၶႃႈၼေႃႈ။ ၽွင်းတီႈလူမ်းလႅင်ႉလူင်ၶဝ်ႈၼႆႉၶႃႈၼႃႇ ပိူၼ်ႈႁႂ်ႈလိုဝ်ႈ ၵူၺ်းၵႃႈဝႃႈ ငိုၼ်းလၢႆဝၼ်းတႄႉၵေႃႈ လႆႈယူႇၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။